ၶႃႈၵေႃႈဢမ်ႇႁူႉၶႃႈၼႃႇ ႁႃလၢႆၵႂႃႇၶဝ်ႈတၢင်းႁိုင်ၼႆယဝ်ႉၶႃႈၼႆႉ ဢဝ်ငိုၼ်းၵႂႃႇ 5 လၢၼ်ႉၼႆၶႃႈဝႃႈၼၼ်။ မၼ်းၸၢႆးၵေႃႈၸင်ႇဝူၼ်ႉယူႇဝႃႈ သူႁဵတ်းလွင်ႈသင်လႃႇၼႆႉသူဢိူဝ်ႈသူ။ ႁဵတ်းၼၼ်သေ ၸင်ႇလႆႈတၼ်းမႃးတီႈၼၢင်းသိူဝ်းမၼ်း ယွၼ်ႉပိူဝ်ႈဝႃႈမၼ်းၼၢင်းမႃးယူႇတီႈၶွင်ႉတႆးၵေႃႉမၼ်းၼၼ်ႉ ၼႄႉ လုၵ်ႉလႄႈသူဢိူၺ်း သူမႃးယိုၼ်းၼွၼ်းၼႆႉ ႁဵတ်းၼႆ တေပဵၼ်လိူၼ်ဢေႃႈၼႆႉၼႃႇ သူတေဢမ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်းၼႆႉႁႃႉၼႆႉ တီႈၶွင်ႉႁဝ်းၼႆႉ။ ၼၢင်းၵေႃႈၸင်ႇလၢတ်ႈဝႃႈ ဢေႃႈ ႁဝ်းမီးၼႃႈၵၢၼ်ယဝ်ႉ မိူဝ်ႈၼႆႉႁဝ်းတေၵႂႃႇႁဵတ်းၵၢၼ်ၼၼ်ႉၼႆႉ။ ယၢမ်းၼၼ်ႉ တႆးၵေႃႉမၼ်းၼၢင်းၸင်ႇလၢတ်ႈဝႃႈ သူတူၺ်းဢွမ်မွင်းၼႃႇလူး မိူဝ်ႈလဵဝ်လႆႈ 9 မူင်းပၢႆယဝ်ႉဢိူဝ်ႈၼႆႉ။ မိူဝ်ႈမၼ်းၼၢင်းမႃးတူၺ်းဢွမ်မွင်းၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်။ ႁႃး ဢီႈသင်ၵေႃႈ 9 မူင်းယဝ်ႉၼႆႁႃႉၼႆႉ ၵူၺ်းၶီႈလီယဝ်ႉၼႆႉ ၵၢင်ၶမ်ႈႁိုဝ်လႃႇ။ မၼ်းၼၢင်းၵေႃႈ ၼႅတ်ႈၵႃႈလီႈၵႃႈတီႈသေ လႅၼ်ႈလူင်းၵႂႃႇၵမ်းလဵဝ်ႁေယဝ်ႉ။ ၼွၼ်းတၢင်းသုတ်းမႃးႁဵတ်းၵၢၼ်ၵေႃႈ တူၵ်းလိုၼ်းသုၵ်ႉသၵ်ႉမူတ်းယဝ်ႉႁိုဝ်လႃႇၼႆႁဝ်း။ မိူဝ်ႈႁွတ်ႈမႃးထိုင်တီႈၼႆႈၵေႃႈ ႁဵတ်းၵၢၼ်ၼႆႉ ၸုၵ်းပႂ်ႉယူႇတီႈၼႆႈ ဢမ်ႇႁၼ်ၽႂ်ႁတ်းၶဝ်ႈလိပ်းသေၵေႃႉ။ လိပ်းပိုတ်ႇၶိုၼ်ႈမႃးၵေႃႈ မၼ်းၼၢင်းၸင်ႇဝႃႈ ၶဝ်ႈမႃးလႄႈ သူပႂ်ႉဢီႈသင်ၵၼ်ယူႇလႃႇၼႆႉ။ ႁိူဝ်ႈ သူၼႆႉယွင်ႇၵႂႃႇယဝ်ႉၼႆႉ ပဵၼ်လိပ်းပေႃႈလဵင်ႉသုၼ်ႇတူဝ်ၼၼ်ႉ ပဵၼ်တႃႇပေႃႈလဵင်ႉလူင်ၼၼ်ႉ ပေႃႈလဵင်ႉလူင်တေမႃးမႂ်ႇဝႃႈၼႆ သူဢမ်ႇႁူႉႁႃႉၼႆႉ။ မၼ်းၼၢင်းၵေႃႈၸင်ႇဝႃႈ ဢေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ ႁဝ်းဢမ်ႇႁူႉ ႁဝ်းမႃးႁဵတ်းၵၢၼ်ဝၢၼ်ႈတၢင်းသုတ်းလႄႈဢႃႈ။ မိူဝ်ႈယၢမ်းၼင်ႇၼၼ် ၵေႃႉပဵၼ်ပေႃႈလဵင်ႉၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်။ ပေႃႈလဵင်ႉႁဝ်းႁွတ်ႈမႃးထိုင်ယဝ်ႉၼႆႉ ၼၼ်ႉတႄႉၵေႃႈ ပဵၼ်ၸၢႆးသိူဝ်းမၼ်းၼၼ်ႉၵူၺ်းၼင်ႇၵဝ်ႇ။ မၼ်းၼၢင်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ပဵၼ်ဢၼ်တူၵ်းၸႂ်လူင်ၵႂႃႇထႅင်ႈၵမ်းၼိုင်ႈၼင်ႇၵဝ်ႇ။ ႁိူဝ်ႈ သူၵေႃႈမႃးတီႈၼႆႈႁႃႉၼၼ်ႉမႃး။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈမႃးလၢၵ်ႈဢဝ်တူဝ်မၼ်းၼၢင်းသေ ၶဝ်ႈၵႂႃႇတီႈၼႂ်းလိပ်းၼၼ်ႉၵမ်းလဵဝ်ယူႇယဝ်ႉ။ ၼၢင်းသမ်ႉ ဢမ်ႇတၼ်းလၢတ်ႈၵႂၢမ်းဢီႈသင် ထိုင်တီႈၵူၼ်းႁဵတ်းၵၢၼ်ၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇႁင်းၽႂ်ႁင်းမၼ်း။ မၼ်းၼၢင်းၸင်ႇထၢမ်ၸဝ်ႈၽူဝ်မၼ်းဝႃႈ ပဵၼ်သင်လႄႈ သူယူႇတီႈၼႆႈလႃႇၼႆႉ။ ယႃႇပေလၢတ်ႈၼႃႇ ဝႃႈသူပဵၼ်ပေႃႈလဵင်ႉတီႈၼႆႈၼႆၼၼ်ႉ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇဝႃႈ ယႃႇပေဝူၼ်ႉဝႃႈ ႁဝ်းမႃးႁႃသူ ဢၼ်ႁဝ်းမႃးတီႈၼႆႈၼၼ်ႉ ယွၼ်ႉပိူဝ်ႈဝႃႈ ႁဝ်းမႃးသိုဝ်ႉႁူင်းၵၢၼ်တီႈၼႆႈသေ တေမႃးၵုမ်းထိင်းတီႈၼႆႈဢေႃႈ သူၶႂ်ႈႁူႉၵေႃႈ။ မၼ်းၼၢင်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁိူဝ်ႈ ၶဝ်ပဵၼ်ပေႃႈလဵင်ႉတီႈၼႆႈထႅင်ႈႁႃႉၼၼ်ႉမႃး။ ၵူၼ်းမီးၼႆႉၵေႃႈ ၵႂႃႇသိုဝ်ႉၵုမ်ႇပၼီႇတီႈၵေႃႈ တီႈႁဵတ်းၼႆလီလီၼေႃႈ လီဢၢမ်းၵျႃႉ။ ယၢမ်းၼၼ်ႉ ၵူၼ်းႁဵတ်းၵၢၼ်ၸိူဝ်းၼႆႉၵေႃႈ ၸင်ႇဢုပ်ႇၵၼ်ဝႃႈ ၽူႈယိင်းမိူဝ်ႈၵႆႈၼၼ်ႉ တင်းပေႃႈလဵင်ႉယႂ်ႇႁဝ်းၼၼ်ႉ မီးလွင်ႈသမ်ႇၸႂ်ဢီႈသင်ၵၼ်ၼၼ်ႉမႃး။ ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်လၢတ်ႈလူင်းၵႂႃႇၵႃႈဝႃႈၵႃႈပဵၼ် ယႃႇပေလၢတ်ႈၼႃႇ ပေႃႈလဵင်ႉႁဝ်း ဢၼ်ၵူၼ်းႁၢင်ႈလီၼႆႉ မီးၵေႃႉႁၵ်ႉၸဝ်ႈၼႆၼၼ်ႉ။ လိူဝ်သေၼၼ်ႉ ပဵၼ်ၵူၼ်းမၢၵ်ႈမီးလူင်ပႃးထႅင်ႈ ၽွင်ႈပဵၼ်မေးၼၢင်းမႃးၼႆတႄႉ မီးလုၵ်ႈ 10 ၵေႃႉၵေႃႈလႆႈၼၼ်ႉ လဵင်ႉလႆႈဢေႃႈ ထၢင်ႇတႄႉ။ ယၢမ်းၼၼ်ႉ ၽူႈယိင်းၵေႃႉႁပ်ႉၵူၼ်းႁဵတ်းၵၢၼ်ၼၼ်ႉၵေႃႈ မၼ်းၶဝ်ဢုပ်ႇၵၼ်ၼၼ်ႉသေ မႃးၼင်ႈပႂ်ႉၼၢင်းသိူဝ်းမၼ်းယူႇယဝ်ႉ။ ဢေႃႈ မႂ်ႇသုင်ၶႃႈ ႁဝ်းမႃးယွၼ်းႁဵတ်းၵၢၼ်ၶႃႈဢေႃႈၼႆ။ ၼၢင်းသိူဝ်းမၼ်းၵေႃႈ ၵုမ်ႇၵႂႃႇယွၼ်းႁဵတ်းၵၢၼ်တီႈငႃးတီႈၼႆႉ ၼႂ်းတီႈၵူတ်ႇဢၼ်ၶႃႈ။ တူၺ်းသၢႆငၢႆ ၽူႈယိင်းၵေႃႉၼႆႉတႄႉၵေႃႈ ဢမ်ႇပေႃးၶႂ်ႈၸွႆႈဢီႈလႄႈဝႃႈ။ ၵေႃႉၼႆႉၵေႃႈ ၸင်ႇလႆႈဢဝ်ထိုမ်ႈမၼ်းၶိုၼ်းၼၢင်းသိူဝ်းမၼ်းသေ လၢတ်ႈၶိုၼ်ႈမႃးဝႃႈ သူတိုၵ်ႉဢသၢၵ်ႈလဵၵ်ႉယူႇ ယႃႇပေလၢတ်ႈဝႃႈ သူတေမႃးႁဵတ်းဢၼ်ၼႆၼႆၼႆ။ မႃးဢွႆႇပေႃႈလဵင်ႉၸိုဝ်ႈသဵင်ယႂ်ႇတီႈၼႂ်းႁူင်းၵၢၼ်ၼႆႉတႄႉ မၼ်းၵိုင်ႇတၢၼ်ႇၵၼ်တင်းသူၵူၺ်း ႁူင်းၵၢၼ်တီႈၼႆႈၼႆႉ။ ၼၢင်းသိူဝ်းမၼ်းၸင်ႇထၢမ်ဝႃႈ သူႁူႉၸၵ်းႁဝ်းယူႇၼႆၵႂႃႇၼႆႉ။ ႁဝ်းတေႁဵတ်းၸိူင်ႉႁိုဝ်ႁူႉၸၵ်းသူလႃႇဢေႈ။ သူဢမ်ႇႁူႉၸၵ်းႁဝ်း ပဵၼ်သင်လႄႈ သူသမ်ႉမႃးတႄႉတတ်းၵႃႈၶၼ်ႁဝ်းၸိူင်ႉၼၼ်လႃႇ။ ၽူႈယိင်းၵေႃႉၼႆႉၵေႃႈၸင်ႇဝႃႈ ၵူၼ်းၵူႈၵေႃႉၵေႃႈလႆႈႁၼ်ယဝ်ႉ မိူဝ်ႈၵၢင်ၼႂ်ၼၼ်ႉ သူၵျွၵ်းၶဝ်ႈမႃးၸွမ်းပေႃႈလဵင်ႉယႂ်ႇ ဢမ်ႇၸႂ်ႈႁိုဝ်။ သူဢွႆႇပေႃႈလဵင်ႉယႂ်ႇၼၼ်ႉသူၼႆႉ။ ႁဝ်းပဵၼ်ၽူႈယိင်းၼင်ႇၵၼ် သင်ဝႃႈႁဝ်းဢမ်ႇႁူႉၼႆဝႃႈ သၢႆတႃသူတူၺ်းၶဝ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ။ ယိင်းၵေႃႉၼႆႉၵေႃႈ ဢမ်ႇႁူႉဝႃႈ ၶႃသွင်ၵေႃႉပဵၼ်ၽူဝ်မေးၵၼ်။ မိူဝ်ႈယၢမ်းၼၼ်ႉ ၼၢင်းသိူဝ်းမၼ်းၸင်ႇလၢတ်ႈၶိုၼ်ႈမႃးဝႃႈ ပေႃႈလဵင်ႉၸၢၼ်ႁဝ်းၶဝ်ႈၵႂႃႇတႄႉၵူၺ်းလူး ႁဝ်းတေဢမ်ႇလႆႈယၢင်ႇဢိတ်းလႃႈ။ ပေႃးတေဝႃႈဢွႆႇၵၼ်ၼႆတႄႉ ၶဝ်မႃးဢွႆႇႁဝ်းဢွၼ်တၢင်းၵူၺ်း သူဢဝ်လီလႄႈ မႃးတႅတ်ႉၵႃႈၶၼ်မၼ်းလႄႈ။